သိုဝ်ႉမႃးသင်ၽေႃးမႃးဝႃႈ တူၺ်းလူး သၢမ်ဢူၺ်ႈ 10 ဝၢတ်ႇ ဝႃႈ တူၺ်းလူး ထုၵ်ႇပႅတ်ႈၼႃႇၼႆႉ။ ၼႆႉၵေႃႈ ၶုမ်ႉၼႃႇ 10 ဝၢတ်ႇ။ ဢၼ်ၼႆႉ ၶဝ်တေပုၵ်ႇ ပႅပ်ႇဝႃႈ ပုၵ်ႇ ႁႂ်ႈၼႂ်းသူၼ်ၶဝ်ဝႆႉ ႁႂ်ႈၵေႃႈဢဝ်မႃးၶၢႆတီႈၵၢတ်ႇၼႃႇ။ ၵႃႈၼႆႉၼႆ ပေႃးဝႃႈ ၵၢတ်ႇၼႆႉ တေမီးၵူႈဝၼ်းၶႃႈၼႃႇ၊ မီးဢႃးတိတ်ႉၵေႃႈ မီးမွၵ်ႈ 2 ဝၼ်းၼႆၶႃႈ။ မီးဝၼ်းပုတ်ႉ ႁိုဝ်ဝႃႈ ဝၼ်းဢႃးတိတ်ႉတႄႉ ၼႄႈၼႄႈဝႃႈ ဝၼ်းဢႃးတိတ်ႉတႄႉ မီးၵူႈဢႃးတိတ်ႉၼႃႇ။ ႁႂ်ႈၵေႃႈ ထႅင်ႈဝၼ်းၵေႃႈ ဢၢတ်ႇၸႃႇဝၼ်းပုတ်ႉ ဝၼ်းၽိုတ်ႉႁတ်းၼႃႇ ထႅဝ်ၵမ်ႇၽႅင်သႅၼ်ၼႆႉၶႃႈၼႃႇ။ ဢၼ်ၼႆႉတႄႉ ပႆႇသုၵ်းလီ ႁမ်ႇႁမ်ႇ ၼႆႉ ဢၼ်ၼႆႉတႄႉ သုၵ်းယဝ်ႉၶႃႈၼႃႇ၊ တေမႃးပွၵ်ႇဝႆႉၵိၼ် သျႄႇယဵၼ်ၵိၼ် ၶုမ်ႉၶႃႈၼႃႇ 10 ဝၢတ်ႇၼႆႉလႄႈ တင်းသၢမ်ဢူၺ်ႈၵမ်းလဵဝ်။ ဢူဝ်ႈ ၼမ်ႉႁွၼ်ႉၵိၼ်လႄႈ။ ဢူၺ်း ၼမ်ႉႁွၼ်ႉ။ ဢၼ်ၼႆႉၵေႃႈ ႁဝ်းပွၵ်ႇဝႆႉသွင်ဢူၺ်ႈၼႃႇ ၼႆႉ တဵမ်ဝၢၼ်ႇၼႃႇ သျႄႇယဵၼ်ဝႆႉၵွၼ်ႇ ၵမ်းႁဝ်းၸင်ႇၵိၼ်ၵၼ်။ ၼႆႉ ၽူႈၵေႃႈ ပွၵ်ႇလႄႈဝႃႈ။